ဢေႃႈၶႃႈ မႂ်ႇသုင်ၶႃႈ သွၼ်လိၵ်ႈတႆးၸွမ်းၵၼ်ၼေႃႈ သွၼ်ၸွမ်းၵၼ် မႄႈဝၼ်းဢွၼ်ႇၶႃႈ 16 တီႈၵၼ်ၼႃႇၶႃႈၼေႃႈ 11 ၶႃႈ။ ၾ ဢႄတႃႇ မ ၽႅတ်ႈ ၾဵမ်၊ ၾ ဢႄတႃႇ မ ၽႅတ်ႈ ယၵ်း ၾဵမ်ႇ၊ ၾ ဢႄတႃႇ မ ၽႅတ်ႈ ၸမ်ႈ ၾဵမ်ႈ၊ ၾ ဢႄတႃႇ မ ၽႅတ်ႈ ၸမ်ႈၼႃႈ ၾဵမ်း၊ ၾ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ၾဵမ်ႉ၊ ၾ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ၾဵမ်ႊ။ ၾဵမ် ၾဵမ်ႇ ၾဵမ်ႈ ၾဵမ်း ၾဵမ်ႉ ၾဵမ်ႊ။ 12 ၶႃႈ။ ၾ ဢႄတႃႇ မ ၽႅတ်ႈ ၾဵမ်၊ ၾ ဢႄတႃႇ မ ၽႅတ်ႈ ယၵ်း ၾဵမ်ႇ၊ ၾ ဢႄတႃႇ မ ၽႅတ်ႈ ၸမ်ႈ ၾဵမ်ႈ၊ ၾ ဢႄတႃႇ မ ၽႅတ်ႈ ၸမ်ႈၼႃႈ ၾဵမ်း၊ ၾ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ၾဵမ်ႉ၊ ၾ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ၾဵမ်ႊ။ ၾဵမ် ၾဵမ်ႇ ၾဵမ်ႈ ၾဵမ်း ၾဵမ်ႉ ၾဵမ်ႊ။ 13 ၶႃႈ။ မ ဢႄတႃႇ မ ၽႅတ်ႈ မဵမ်၊ မ ဢႄတႃႇ မ ၽႅတ်ႈ ယၵ်း မဵမ်ႇ၊ မ ဢႄတႃႇ မ ၽႅတ်ႈ ၸမ်ႈ မဵမ်ႈ၊ မ ဢႄတႃႇ မ ၽႅတ်ႈ ၸမ်ႈၼႃႈ မဵမ်း၊ မ ဢႄတႃႇ မ ၽႅတ်ႈ ၸမ်ႈတႂ်ႈ မဵမ်ႉ၊ မ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ မဵမ်ႊ။ မဵမ် မဵမ်ႇ မဵမ်ႈ မဵမ်း မဵမ်ႉ မဵမ်ႊ။ 14 ၶႃႈၼေႃႈ။ ယ ဢႄတႃႇ မ ၽႅတ်ႈ ယဵမ်၊ ယ ဢႄတႃႇ မ ၽႅတ်ႈ ယၵ်း ယဵမ်ႇ၊ ယ ဢႄတႃႇ မ ၽႅတ်ႈ ၸမ်ႈ ယဵမ်ႈ၊ ယ ဢႄတႃႇ မ ၽႅတ်ႈ ၸမ်ႈၼႃႈ ယဵမ်း၊ ယ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ယဵမ်ႉ၊ ယ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ယဵမ်ႊ။ ယဵမ် ယဵမ်ႇ ယဵမ်ႈ ယဵမ်း ယဵမ်ႉ ယဵမ်ႊ။ 15 ၶႃႈၼေႃႈ။ လ ဢႄတႃႇ မ ၽႅတ်ႈ လဵမ်၊ လ ဢႄတႃႇ မ ၽႅတ်ႈ ယၵ်း လဵမ်ႇ၊ လ ဢႄတႃႇ မ ၽႅတ်ႈ ၸမ်ႈ လဵမ်ႈ၊ လ ဢႄတႃႇ မ ၽႅတ်ႈ ၸမ်ႈၼႃႈ လဵမ်း၊ လ ဢႄတႃႇ မ ၽႅတ်ႈ ၸမ်ႈတႂ်ႈ လဵမ်ႉ၊ လ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ လဵမ်ႊ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ 16 ၶႃႈၼေႃႈ။ လ ဢႄတႃႇ မ ၽႅတ်ႈ လဵမ်၊ လ ဢႄတႃႇ မ ၽႅတ်ႈ ယၵ်း လဵမ်ႇ၊ လ ဢႄတႃႇ မ ၽႅတ်ႈ ၸမ်ႈ လဵမ်ႈ၊ လ ဢႄတႃႇ မ ၽႅတ်ႈ ၸမ်ႈၼႃႈ လဵမ်း၊ လ ဢႄတႃႇ မ ၽႅတ်ႈ ၸမ်ႈတႂ်ႈ လဵမ်ႉ၊ လ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ လဵမ်ႊ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ 17 ၶႃႈၼေႃႈ။ ဝ ဢႄတႃႇ မ ၽႅတ်ႈ ဝဵမ်၊ ဝ ဢႄတႃႇ မ ၽႅတ်ႈ ယၵ်း ဝဵမ်ႇ၊ ဝ ဢႄတႃႇ မ ၽႅတ်ႈ ၸမ်ႈ ဝဵမ်ႈ၊ ဝ ဢႄတႃႇ မ ၽႅတ်ႈ ၸမ်ႈၼႃႈ ဝဵမ်း၊ ဝ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ဝဵမ်ႉ၊ ဝ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ဝဵမ်ႊ။ ဝဵမ် ဝဵမ်ႇ ဝဵမ်ႈ ဝဵမ်း ဝဵမ်ႉ ဝဵမ်ႊ။ 18 ၶႃႈၼေႃႈ။ ႁ ဢႄတႃႇ မ ၽႅတ်ႈ ႁဵမ်၊ ႁ ဢႄတႃႇ မ ၽႅတ်ႈ ယၵ်း ႁဵမ်ႇ၊ ႁ ဢႄတႃႇ မ ၽႅတ်ႈ ၸမ်ႈ ႁဵမ်ႈ၊ ႁ ဢႄတႃႇ မ ၽႅတ်ႈ ၸမ်ႈၼႃႈ ႁဵမ်း၊ ႁ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ႁဵမ်ႉ၊ ႁ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ႁဵမ်ႊ။ ႁဵမ် ႁဵမ်ႇ ႁဵမ်ႈ ႁဵမ်း ႁဵမ်ႉ ႁဵမ်ႊ။ 19 ၶႃႈၼေႃႈ။ ဢ ဢႄတႃႇ မ ၽႅတ်ႈ ဢဵမ်၊ ဢ ဢႄတႃႇ မ ၽႅတ်ႈ ယၵ်း ဢဵမ်ႇ၊ ဢ ဢႄတႃႇ မ ၽႅတ်ႈ ၸမ်ႈ ဢဵမ်ႈ၊ ဢ ဢႄတႃႇ မ ၽႅတ်ႈ ၸမ်ႈၼႃႈ ဢဵမ်း၊ ဢ ဢႄတႃႇ မ ၽႅတ်ႈ ၸမ်ႈတႂ်ႈ ဢဵမ်ႉ၊ ဢ ဢႄတႃႇ မ ၽႅတ်ႈ ယၵ်းၶိုၼ်ႈ ဢဵမ်ႊ။ ဢဵမ် ဢဵမ်ႇ ဢဵမ်ႈ ဢဵမ်း ဢဵမ်ႉ ဢဵမ်ႊ။ ဢေႃႈၶႃႈ လူဢွၼ်ၶႃႈၼေႃႈ။ 11 ၶႃႈ။ ၾဵမ် ၾဵမ်ႇ ၾဵမ်ႈ ၾဵမ်း ၾဵမ်ႉ ၾဵမ်ႊ။ 12 ၶႃႈၼေႃႈ။ ၾဵမ် ၾဵမ်ႇ ၾဵမ်ႈ ၾဵမ်း ၾဵမ်ႉ ၾဵမ်ႊ။ 13 ၶႃႈ။ မဵမ် မဵမ်ႇ မဵမ်ႈ မဵမ်း မဵမ်ႉ မဵမ်ႊ။ 14 ၶႃႈၼေႃႈ။ ယဵမ် ယဵမ်ႇ ယဵမ်ႈ ယဵမ်း ယဵမ်ႉ ယဵမ်ႊ။ 15 ၶႃႈၼေႃႈ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ 16 ၶႃႈ။ လဵမ် လဵမ်ႇ လဵမ်ႈ လဵမ်း လဵမ်ႉ လဵမ်ႊ။ 17 ၶႃႈၼေႃႈ။ ဝဵမ် ဝဵမ်ႇ ဝဵမ်ႈ ဝဵမ်း ဝဵမ်ႉ ဝဵမ်ႊ။ 18 ၶႃႈ။ ႁဵမ် ႁဵမ်ႇ ႁဵမ်ႈ ႁဵမ်း ႁဵမ်ႉ ႁဵမ်ႊ။ 19 ၼေႃႈ။ ဢဵမ် ဢဵမ်ႇ ဢဵမ်ႈ ဢဵမ်း ဢဵမ်ႉ ဢဵမ်ႊ။ ဢေႃႈၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ပၼ်ပီႈၼွင်ႉတႆးဢွၼ်ႊလၢႆႊၶဝ် ၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ယႃႇပေလိုမ်း လူဢွၼ်ၸွမ်းၵၼ် မႄႈဝၼ်းဢွၼ်ႇၶႃႈၼေႃႈ။ ဢေႃႈၶႃႈ။